မီးၶလိပ်ႉဝီႇတီႇဢူဝ်ႇ ဢၼ်ၶႃႈလူင်းၵႂႃႇၼၼ်ႉ ၵူၼ်းပၼ်လၢႆႉၵေႃႈၼမ် ၵူၼ်းတဵၵ်းလၢႆႉ တဵၵ်းသျႄးၵေႃႈၼမ်ၶႃႈၼေႃႈ။ ဢၼ်ၼၼ်ႉၼႆႉ ၶႃႈမႃးလၢတ်ႈလွင်ႈဝႃႈ ႁဝ်းတႄႇၼႃႈႁိူၼ်းယဝ်ႉၼႆ ႁဝ်းပဵၼ်ၽူဝ်ပဵၼ်မေးၵၼ်ၵႂႃႇၼႆၶႃႈၼေႃႈ။ ႁဝ်းယႃႇပေပၼ်ၽူဝ်ႁဝ်းၼၼ်ႉ သၵ်းၵူၼ်ပွတ်းႁဝ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ပုတ်ႉထၽႃႇသႃႇတႄႉၵေႃႈ တိုၼ်းၵမ်ၶႃႈဢေႃႈ ၼႆတႄႉ။ ပေႃးဝႃႈမၼ်းပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆ မၼ်းယိပ်းၵမ် ဢမ်ႇပၼ်ၽူဝ်ၶဝ်သၵ်းၵူၼ်ပွတ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ မၢင်ၵေႃႉၵေႃႈ မႅၼ်ႈမႃးၼႆ ဢၢပ်ႈတေဢမ်ႇၸႂ်ႈပုတ်ႉထၽႃႇသႃႇၼႆၶႃႈၼေႃႈ။ မၼ်းဝႃႈမႃးဝႃႈ ပေႃးဝႃႈၽွင်းယၢမ်းၵၢင်ၶမ်ႈ ႁဝ်းတေၼွၼ်းၸမ်ၵၼ်လူးၼႆၶႃႈဝႃႈ သမ်ႉတေႁဵတ်းႁိုဝ်ၼႆၶႃႈဝႃႈၼေႃႈ။ ဢေႃႈ ဢၼ်ၼၼ်ႉ ပေႃးဝႃႈဢမ်ႇၸႂ်ႈပုတ်ႉထၽႃႇသႃႇ မၼ်းတေဢမ်ႇပွင်ႇၸႂ်ယဝ်ႉၶႃႈ။ ပေႃးဝႃႈမၼ်းပွင်ႇၸႂ်ၼႆၵေႃႈ မၼ်းတေဢမ်ႇၶွမ်ႇမႅၼ်ႉမႃးၸိူင်ႉၼႆၼႆၶႃႈၼေႃႈ။ ၵၢင်ၶမ်ႈၼႆႉ မၼ်းပဵၼ်ၶၢဝ်းယၢမ်းၽူဝ်မေးၶႃႈ။ ၶႂ်ႈလၢတ်ႈသိုဝ်ႈသိုဝ်ႈၵေႃႈ ပေႃးမွတ်ႇၾႆးၵေႃႈ လပ်းသိုပ်ႇၽိုတ်ႉ ဢမ်ႇႁၼ်ၽႂ်ၼႆၶႃႈၼေႃႈ။ ဢၼ်ၼၼ်ႉၼၼ်ႉၶႃႈ မႃးလၢတ်ႈသိုဝ်ႈသိုဝ်ႈၼႆၶႃႈၼႃႇ။ ပေႃးဝႃႈႁဝ်းသၵ်းၶူဝ်းသၵ်းလဵင်းႁဝ်းၵေႃႈယဝ်ႉၶႃႈၼေႃႈ၊ မိူၼ်ဝႃႈၵူၼ်ပွတ်းႁဝ်း သိူဝ်ႈၽူဝ်ႁဝ်း ၵူၼ်ၽူဝ်ႁဝ်းၼႆႉ ယႃႇပေဝႆႉလူဝ်းၵၼ်ၼႆၶႃႈၼေႃႈ။ ႁဝ်းမၼ်းႁႅင်ႈမႃးၼႆ ႁဝ်းဝႆႉၽႂ်ဝႆႉမၼ်း ႁဝ်းတူပ်းၽႂ်တူပ်းမၼ်းၶႃႈၼေႃႈ။ မိူၼ်ဝႃႈသိၼ်ႁဝ်းၼၢင်းယိင်း ၵူၼ်ႁဝ်းၼၢင်းယိင်း ဝႆႉႁင်းမၼ်းၶွင်ၼိုင်ႈၶႃႈ။ ၶူဝ်းၵူၼ်းၸၢႆး သိူဝ်ႈႁဝ်းဝႆႉလူဝ်းၵၼ်လႆႈယူႇၶႃႈၼႃႇ။ ပေႃးပဵၼ်ၽၢႆႇတႂ်ႈၼၢင်းယိင်းႁဝ်းၼႆႉ ဝႆႉႁင်းမၼ်းဢၼ်ၼိုင်ႈၼႆၶႃႈၼေႃႈ၊ ယႃႇဝႆႉလူဝ်းၵၼ်ၶႃႈ။ မၼ်းမီးဢတိတ်းပႄႇႁၢင်ႈလႃႇၼႆ မၼ်းၸၢင်ႈပိၵ်ႉလၢပ်ႈႁဝ်းႁႅမ်ၵႃႈ ယဝ်ႉၵေႃႈၸၢင်ႈႁဵတ်းႁႂ်ႈႁဝ်းၼႆႉ မီးဝူၼ်ႉမီးၵၢမ်ႇၼႆၶႃႈဢေႃႈ။ မဵဝ်းၵူၼ်းၸၢႆးၼႆႉၼႆ ၶဝ်ပဵၼ်ၽြႃးလႆႈၼႆၶႃႈဝႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈပဵၼ်ရႁၢၼ်းမိူၼ်ၶဝ်လႆႈၼႆသေတႃႉၵေႃႈ ၵူၺ်းၼႃႇဝႃႈ ႁဝ်းဢမ်ႇမိူၼ်ၶဝ်ၼႆၶႃႈၼေႃႈ။ ၽုင်းၶဝ်ႁႄႉ တင်းၽုင်းႁဝ်းၼႆႉ မၼ်းပိူင်ႈၵၼ်ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ ပေႃးဝႃႈပဵၼ်ပုတ်ႉထၽႃႇသႃႇၼႆ မၼ်းတိုၼ်းပွင်ႇၸႂ်ၼႆၶႃႈၼေႃႈ။ သုၼ်ႇတူဝ်ၶႃႈတႄႉၵေႃႈ ယၢင်ႇၵေႃႈဢမ်ႇယၢင်ႇလေႃးၵၼ်ၶႃႈ။ ပေႃးပဵၼ်ၶူဝ်းၽူဝ်ၶႃႈၼႆ ၶႃႈတေယၢင်ႇႁၢဝ်လိူဝ်ၶႃႈၼေႃႈ။ ပေႃးဝႃႈသိူဝ်ႈၶႃႈလႄႈတင်းၵူၼ်ၽူဝ်ၶႃႈ သိူဝ်ႈၽူဝ်ၶႃႈၼႆ ၶႃႈတေယၢင်ႇႁၢဝ်လိူဝ်။ ပေႃးဝႃႈပဵၼ်သိၼ်ႈၶႃႈႁႄႉၵေႃႈ တင်းၵူၼ်ၶႃႈၼႆ ၶႃႈတေယၢင်ႇႁၢဝ်တႂ်ႈႁႂ်ႈၼႆၶႃႈၼေႃႈ။ ၶႃႈဢမ်ႇဝႆႉလူဝ်းၵၼ်ၶႃႈ။ ယွၼ်ႉဝႃႈၶႃႈဢမ်ႇၶႂ်ႈၽိတ်းသိၼ်ၽိတ်းထမ်း ၽိတ်းမုၼ်ၽိတ်းငဝ်းၶဝ်ၶႃႈၼေႃႈ။ သင်ဝႃႈႁဝ်းႁဵတ်းၸိူင်ႉၼၼ်ၼႆ ၼႃႈႁိူၼ်းႁဝ်းၵေႃႈဢမ်ႇၵတ်းယဵၼ်လႆႈၶႃႈ။ ႁဝ်းပဵၼ်ၽူဝ်မေးၵၼ်ၵေႃႈ လၢတ်ႈၵႂၢမ်းၵေႃႈဢမ်ႇၶဝ်ႈၵၼ် ၸၢင်ႈၽိတ်းၵၼ်တိၵ်းတိၵ်း ၼႃႈႁိူၼ်းၵေႃႈယုင်ႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေယူႇပုၵ်းသုၵ်းပၵ်းသၵ်းၼႆၶႃႈဝႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းတေမီးလွင်ႈတၢင်းပျေႃႇလႆႈသေပွၵ်ႈၼႆၶႃႈၼေႃႈ။ ၽူဝ်မေးၵေႃႈ တၢၼ်ႇပွင်ႇၸႂ်ၵေႃႈဢမ်ႇပွင်ႇ မိူၼ်ဝႃႈ ၽူဝ်ႁဝ်းတေၵႂႃႇလၢတ်ႈသူပ်းလၢတ်ႈၵႂၢမ်းၽၢႆႇၼႃႈပိူၼ်ႈၵေႃႈ ဢမ်ႇမီးဢူႇမီးၽုင်း ပိူၼ်ႈဢမ်ႇသႂၢင်းၵိၼ်ၶႃႈ။ ပိူၼ်ႈတေဢမ်ႇမၢတ်ႈၽူဝ်ႁဝ်းၼႆႉ မိူၼ်ၵူၼ်းၸၢႆးၼႆၶႃႈၼေႃႈ။ မၼ်းတေမိူၼ်ၽူႈယိင်းၵူၺ်းၶႃႈ။ ယဝ်ႉၵေႃႈ ဢမ်ႇမီးသရေႇၼႆၶႃႈ။ ပေႃးဝႃႈႁဝ်းဝႆႉလူဝ်းၵၼ်ၶႃႈၼေႃႈ တီႈပွင်ႇမၼ်းမႃးၸိူင်ႉၼႆၶႃႈ။ ယဝ်ႉၵေႃႈ ၶၢမ်ႈတိၼ်ၽူဝ်ၵေႃႈ ပိူၼ်ႈဢမ်ႇၶၢမ်ႈၼႆၶႃႈၼေႃႈ။ ၵူၺ်းဢၼ်ၼၼ်ႉတႄႉၵေႃႈ ပေႃးပဵၼ်ပုတ်ႉထၽႃႇသႃႇ မၼ်းတေၵမ်ႈ ပေႃးဢမ်ႇၸႂ်ႈၵေႃႈ မၼ်းတေဢမ်ႇၵမ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၽႃႇသႃႇၽႂ်ၽႃႇသႃႇမၼ်းၶႃႈၼေႃႈ။